မႂ်ႇသုင်ၶႃႈ။ မိူဝ်ႈၼႆႉ မီးလွင်ႈတၢင်းလီလီ တေမႃးၽၢၵ်ႇတွၼ်ႈပၼ်ၵၼ်ၶႃႈ။ ၼႂ်းလွင်ႈတၢင်းၼႆႉ ၵဵဝ်ႇလူၺ်ႈလွင်ႈဝႃႈ ၵူၼ်းလီလီ လူႉသုမ်းလႆႈ ၼႂ်းၶၢဝ်းတၢင်း 3 ၸႅၵ်ႉၵၢၼ်ႉ ယွၼ်ႉပိူဝ်ႈသင်ၼႆ မီးယူႇလွင်ႈတၢင်း သၢမ်လွင်ႈသၢမ်ပိူင် ဢၼ်တေမႃးသိုပ်ႇၶႆႈၼႄပၼ်ၵၼ်ထွမ်ႇၶႃႈ။ လွင်ႈပိူင်ထီႉၼိုင်ႈ မီးၽူႈၵုမ်းထိင်း ႁူင်းၵၢၼ်လူင်တီႈၼိုင်ႈ ၼႃႈတႃလီ မၢၵ်ႈမီး ဢႃႇယု 33 ပီ လႄႈ လႆႈတႄႇၼႃႈႁိူၼ်းၸွမ်းလုၵ်ႈသၢဝ် ဢၼ်ပဵၼ်ၽူႈႁူမ်ႈၵႃႉၶၢႆၸွမ်းၵၼ်။ ၼၢင်းယိင်းၵေႃႉၼႆႉ ပဵၼ်ၽူႈယိင်းဢၼ်ႁၢင်ႈလီ လၵ်းလႅမ်လႅတ်းသႅဝ်း လႄႈ လႆႈတႄႇၼႃႈႁိူၼ်းၸွမ်းၵၼ်မႃး ၶၢဝ်းတၢင်း 1 ပီ ၸင်ႇလႆႈမီးလုၵ်ႈယိင်းလုၵ်ႈၸၢႆး ၽႃၽႄဢွၼ်ႇၵူႈၼိုင်ႈ။ ၽူႈၸၢႆးၵေႃႉၼႆႉ ၶဝ်ပဵၼ်ၵူၼ်းမေႃၵူမ်ႈၵွမ်ႈၼွမ်းတူဝ် ႁဵတ်းၵၢၼ်တႄႉတႄႉဝႃႈဝႃႈ။ တီႈၼႂ်းၶေႃႈၵႂၢမ်းၸၢပ်ႈလႅတ်ႈ ၵဵဝ်ႇလူၺ်ႈလွင်ႈၼႆႉ မီးဝႆႉဝႃႈ ဢမ်ႇမီးလွင်ႈလႂ်ၼႂ်းလေႃးၵႃႉၼႆႉ ပဵၼ်လွင်ႈယၢပ်ႇ ယွၼ်းႁႂ်ႈႁဝ်းၶတ်းၸႂ်သေ ႁဵတ်းမၼ်းၵႂႃႇတႄႉတႄႉဝႃႈဝႃႈ ၵႃႈၼၼ်ႉၵူၺ်းၼႆၶႃႈ။ မီးယူႇၶိုၼ်းၼိုင်ႈ ၽူႈၸၢႆးၵေႃႉၼႆႉ လႆႈႁေႃႈလူတ်ႉပႅၼ်ႉ ဢၼ်ၵႃႈၶၼ်ၵႃႈသေလႄႈ ပွၵ်ႈႁိူၼ်း ၼႂ်းၵႄႈၵၢင် ဢၼ်မဵတ်ႉၾူၼ်တိုၵ်ႉယွႆႉယွတ်ႇတူၵ်းလူင်းမႃး။ ၶဝ်ၸင်ႇႁေႃႈၵႃးသေ ၵႂႃႇၽႃႇၺႃးမႅၼ်ႈ လူတ်ႉၶိူင်ႈၵၼ်းၼိုင်ႈ ဢၼ်ႁေႃႈမႃးၼႂ်းၵႄႈၵၢင်သၢႆၾူၼ် ၼႂ်းၶမ်ႈၶိုၼ်းလပ်းသိင်ႇလူင်ၼၼ်ႉ လႄႈ ႁူႉဝႃႈ လူတ်ႉၶိူင်ႈၵၼ်းၼႆႉ ၶဝ်ႁေႃႈႁူၼ်လင်မႃးလူၺ်ႈၽိတ်း မၢႆမီႈပၵ်းပိူင် လွင်ႈႁေႃႈလူတ်ႉႁေႃႈၵႃးၸွမ်းတၢင်း။ ၶဝ်ၸင်ႇၸႂ်လမ်ႁႅင်းၼႃႇ ၸင်ႇလႆႈမီးလွင်ႈတၢင်းၽိတ်းၽႅၵ်ႇၵၼ် ထိုင်တီႈႁၢဝ်ႈႁႅင်းတႄႉတႄႉဝႃႈဝႃႈ။ မိူဝ်ႈယၢမ်းၼင်ႇၼၼ် ၶဝ်ၸင်ႇၶိုၼ်းၺႃးလုၵ်ႈဢွၼ်ႇၸၢႆးၼုမ်ႇ ဢၼ်ၶဝ်လႆႈႁေႃႈၵႃးၵႂႃႇၽႃႇၺႃးၼၼ်ႉ ၶိုၼ်းဢဝ်မိတ်ႈတႅင်းသေ လႆႈလူႉႁၢႆတၢႆၵႂႃႇၼႂ်းၶမ်ႈၶိုၼ်းၼၼ်ႉယဝ်ႉ။ လွင်ႈပိူင်ထီႉသွင် မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢသၢၵ်ႈ 20 ပီ မီးၼႃႈတႃႁၢင်ႈလီႁၢင်ႈငၢမ်း လႆႈပဵၼ်ထိုင်လၢဝ်ၼႂ်းႁူင်းႁဵၼ်းၸၼ်ႉၸွမ် လႄႈ ပဵၼ်ဢွၼ်ႇယိင်းဢၼ်လႆႈႁပ်ႉလွင်ႈသင်ႇသွၼ် လွင်ႈယဵၼ်ႇငႄႈတီႈပေႃႈမႄႈမႃး ၸဵမ်မိူဝ်ႈၵေႃႉလဵၵ်ႉ ပဵၼ်ၽူႈဢၼ်လူင်ႉလႅၼ်ႇၵဵဝ်ႇလူၺ်ႈပၢႆးမွၼ်း လၢႆလွင်ႈလၢႆပိူင် လႄႈ လူင်ႉလႅၼ်ႇၵဵဝ်ႇလူၺ်ႈၽႃႇသႃႇတၢင်ႇမိူင်း ထႅင်ႈပႃးလူးၵွၼ်ႇ။ ယိင်းဢွၼ်ႇၵေႃႉၼႆႉ မေႃယုမ်ႉဝၢၼ် လႄႈ မီးၼႃႈတႃဢၼ်ႁၢင်ႈလီႁၢင်ႈငၢမ်းၼႃႇတႄႉ။ ၼႂ်းၶေႃႈၵႂၢမ်းၸၢပ်ႈလႅပ်ႈ ၵဵဝ်ႇလူၺ်ႈလွင်ႈၼႆႉ မီးဝႆႉဝႃႈ ယွၼ်းႁႂ်ႈႁဝ်းဝၢႆႇၼႃႈၸူး သၢႆႁိူဝ်ႈလႅင်း ၵေႃႈတေဢမ်ႇမီး ငဝ်းလွင်ႈလပ်းသိင်ႇယဝ်ႉၼႆၶႃႈ။ ၼႂ်းၶမ်ႈၶိုၼ်းၼိုင်ႈ ဝၢႆးသေလႆႈႁဵတ်းပွႆးဝၼ်းၵိူတ်ႇယဝ်ႉယဝ်ႉ ပဵၼ်ဝၼ်းဢၼ်ၾူၼ်တူၵ်း ယိင်းဢွၼ်ႇၵေႃႉၼႆႉ ၸင်ႇလႆႈၽိတ်းမေႃးၵၼ်တင်း ၵေႃႉပဵၼ်ၸူႉမၼ်းၼၢင်း ဢၼ်လႆႈႁူႉၸၵ်းၵၼ်မႃးပီပၢႆ လူၺ်ႈလွင်ႈတၢင်းၸႂ်လမ်ၸႂ်လဵၵ်ႉ ၶေႃးၶူမ်ႁႅင်းၼႃႇလႄႈ ယိင်းဢွၼ်ႇၵေႃႉၼႆႉ ၸင်ႇဝႅၼ်တူၵ်းတိုၵ်းသုင်သုင်သေ တူၵ်းလူင်းမႃး လူႉသဵင်ႈသၢႆၸႂ်ၵႂႃႇယဝ်ႉ။ လွင်ႈပိူင်ထီႉသၢမ် မီးၸဝ်ႈၶွင်ႁူင်းၵၢၼ် ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးတီႈၼိုင်ႈ ဢသၢၵ်ႈ 60 ပီ ၶတ်းၸႂ်ႁဵတ်းသၢင်ႈ ၼႃႈၵၢၼ်တႃႇငၢၼ်း ၸုၵ်းမၼ်ႈပၼ်ႇတူဝ်မႃး ၸဵမ်မိူဝ်ႈၼုမ်ႇ လူၺ်ႈမိုဝ်းပဝ်ႇ ဢမ်ႇမီးသင်သေဢိတ်း။ ဝၢႆးၼၼ်ႉမႃး ၶဝ်ၸင်ႇလႆႈၶိုၼ်ႈယႂ်ႇတူဝ်းတွၼ်း ၼႂ်းၼႃႈၵၢၼ်တႃႇငၢၼ်း ၵဵဝ်ႇလူၺ်ႈလွင်ႈ ၵၢၼ်ၵႃႉၶၢႆ လႄႈ လႆႈႁဵတ်းသၢင်ႈ ၸုမ်းတူင်ႇဝူင်း ၵဵဝ်ႇလူၺ်ႈပၢႆးမၢၵ်ႈမီးၶွင်တူဝ်ၸဝ်ႈၵဝ်ႇ ပဵၼ်ၽူႈဢၼ်လူင်ႉလႅၼ်ႇ ၵဵဝ်ႇလူၺ်ႈပၢႆးမၢၵ်ႈမီးၼႃႇတႄႉ။ ၼႂ်းၵႂၢမ်းၸၢပ်ႈလႅပ်ႈ ၵဵဝ်ႇလူၺ်ႈလွင်ႈပိူင်ထီႉသၢမ် မီးယူႇဝႃႈ ပဵၼ်ၽူႈဢွၼ်ႁူဝ် လႄႈ ၽူႈႁဵတ်းသၢင်ႈ ဢၼ်မီးလွင်ႈမၼ်ႈၵႅၼ်ႇလီယုမ်ႇယမ်သေပိူၼ်ႈၼၼ်ႉ ပဵၼ်လွင်ႈပိူင်လူင်ၼႃႇတႄႉ။ ၼႂ်းၶမ်ႈၶိုၼ်းၼိုင်ႈ ဝၢႆးသေၶဝ်ပၢင်ၵုမ် လူၺ်ႈတၢင်းဝီႇတီႇဢူဝ်ႇယဝ်ႉၵႂႃႇယဝ်ႉ ပဵၼ်ၼႂ်းၶမ်ႈၶိုၼ်းဢၼ်တွင်ႉၾႃႉလမ်သွမ်ႇသေ ၾူၼ်ယွႆႈလူင်းမႃး။ လူၺ်ႈလွင်ႈတၢင်းတီႈၶဝ်လႆႈၸႂ်လမ်တေႃႇၵူၼ်းႁဵတ်းၵၢၼ်ၶဝ်ဢၼ်ယူႇၸၼ်ႉပႃႈတႂ်ႈၵေႃႉၼိုင်ႈ ၸႂ်လမ်ႁႅင်းၼႃႇသေ ၸင်ႇလႃႇဝႃႈ ၵူၼ်းႁဵတ်းၵၢၼ်ၵေႃႉၼၼ်ႉ ငိူဝ်ႈမိူၼ်မူ။ လူၺ်ႈတၢင်းၸႂ်လမ်ႁႅင်းၼႃႇလႄႈ ၵူၼ်းႁဵတ်းၵၢၼ်ၵေႃႉၼၼ်ႉၵေႃႈ ၸင်ႇလႆႈယိပ်းဢဝ်ဢၼ်တီႈပႅတ်ႈၽဝ်ႇလႅၼ်းယႃႈၼၼ်ႉသေ မႃးထုပ်ႉပေႃႉပၼ်ႁူဝ်ၶဝ် ႁဵတ်းႁႂ်ႈႁူဝ်တႅၵ်ႇလႄႈ လႆႈလူႉတၢႆၵႂႃႇယဝ်ႉ လႄႈ ႁူင်းၵၢၼ်ၶဝ်လၢႆလၢႆတီႈၵေႃႈ လႆႈလူႉသုမ်းၵႂႃႇၸွမ်းၵၼ်။ ၼႂ်းလွင်ႈတၢင်းသၢမ်ပိူင်ဢၼ်ဝႃႈမႃးၼႆႉ မိူၼ်တေဢမ်ႇၸပ်းသႅင်ႇသင်ၵၼ်သေဢိတ်း။ ၵူၺ်းၵႃႈဝႃႈ ပေႃးႁဝ်းမႃးဝူၼ်ႉတူၺ်းလီလီ ဢၼ်မိူၼ်ၵၼ်ၼၼ်ႉ မီးယူႇလွင်ႈၼိုင်ႈ။ ၶဝ်တင်းသၢမ်ၵေႃႉ လႆႈတၢႆၼႂ်းၶမ်ႈၶိုၼ်းၾူၼ်တူၵ်းမိူၼ်ၵၼ်။ ဢေႃႈၶႃႈ ပျွင်ႇလဵၼ်ႈဢိတ်းၼိုင်ႈၶႃႈၼေႃႈ။ ဢၼ်မိူၼ်ၵၼ်ၼၼ်ႉ ၶဝ်လႆႈတၢႆယွၼ်ႉ တေႃးသႃႉသၢမ်ၸဵတ်းၵၼ်ႉမိူၼ်ၵၼ်။ ပဵၼ်သင်လႄႈ ၵူၼ်းၵမ်ႈပႃႈၼမ် ၶတ်းၸႂ်ၸႂ်ႉၸၢတ်ႈပၢၼ် ၾၢင်ႉသတိယူႇတႃႇသေႇ ၸႂ်ႉၸၢတ်ႈပၢၼ် ၵဵဝ်ႇလူၺ်ႈလွင်ႈၵၢၼ်ၵိၼ် လွင်ႈပၢႆးယူႇလီ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵူၼ်းၵႅၼ်ႇၶႅင်ယူႇတႃႇသေႇ ပိူဝ်ႈတႃႇတေႁႂ်ႈမီးဢႃႇယုဢသၢၵ်ႈယိုၼ်းယၢဝ်း။ ၵူၺ်းၵႃႈဝႃႈ ႁဵတ်းလီမႃး ႁဵတ်းလုမ်းလႃးပုၼ်ႈတႃႇတူဝ်ၸဝ်ႈၵဝ်ႇသေတႃႉ ၵေႃႈၸၢင်ႈလူႉသုမ်းလႆႈ ၼႂ်းၶၢဝ်းတၢင်းသၢမ်ၸဵတ်းၵၼ်ႉ ယွၼ်ႉလူၺ်ႈလွင်ႈတၢင်းၸႂ်လမ်ဢွၼ်ႇၼၼ်ႉၵူၺ်း။ ဢမ်ႇဝႃႈပၢႆးယူႇလီတေလီၵႃႈႁိုဝ်ၵေႃႈယဝ်ႉ ဢမ်ႇၸၢင်ႈႁဵတ်းႁႂ်ႈဢႃႇယုဢသၢၵ်ႈယိုၼ်းယၢဝ်းလႆႈ ယွၼ်ႉလူၺ်ႈတေႃးသႃႉသၢမ်ၸဵတ်းၵၼ်ႉၼၼ်ႉ။ ယွၼ်ႉပိူဝ်ႈဝႃႈ ၼႂ်းၶၢဝ်းတၢင်းသၢမ်ၸဵတ်းၵၼ်ႉဢွၼ်ႇၼၼ်ႉ ပေႃးႁဝ်းဢမ်ႇၸၢင်ႈၵုမ်းထိင်းသတိဝႆႉလႆႈ ပေႃးႁဝ်းဢမ်ႇယိူၼ်ႉၵၼ်ႈဝႆႉလႆႈ လႄႈ လိုမ်းတႃႇတေယိူၼ်ႉၵၼ်ႈၼႆၸိုင် တေဢွၼ်ဢဝ်လွင်ႈတၢင်းလူႉသုမ်းယႂ်ႇလူင် ၶဝ်ႈမႃးသူႇၼႂ်းၸၢတ်ႈပၢၼ်တႄႉယဝ်ႉ။ တႃႇတေပဵၼ်ၼႃႈႁိူၼ်းမူၼ်းမႃးၼိုင်ႈလင် လႆႈၸႂ်ႉၶၢဝ်းယၢဝ်းတၢင်းႁိုင် ၵူၺ်းၵႃႈဝႃႈ ပေႃးတေလၢတ်ႈလွင်ႈယၢၼ်ၼႆၸိုင် သၢမ်ၸဵတ်းၵၼ်ႉဢွၼ်ႇၵူၺ်း။ ၵူၼ်းႁဝ်းတႃႇတေႁူပ်ႉထူပ်းတႆးၵေႃႉလီၼိုင်ႈၵေႃႉ လႆႈၸႂ်ႉၶၢဝ်းယၢမ်းႁိုင်ၼၢၼ်း။ ၵူၺ်းၵႃႈ မိူဝ်ႈတေၸႂ်လမ်ႁင်းၵၼ်ၸိုင် ၸႂ်ႉၶၢဝ်းယၢမ်းသၢမ်ၸဵတ်းၵၼ်ႉၵူၺ်း။ တႃႇတေလႆႈပဵၼ်ၵူၼ်းလီ မီးသမ်ႇမႃႇၶႃႇရဝႃႉ တေလႆႈၸႂ်ႉၶၢဝ်းယၢမ်းႁိုင်ၼၢၼ်း။ ၵူၺ်းၵႃႈ ပေႃးဝႃႈဢမ်ႇမီးသတိသေ လၢတ်ႈၽိတ်းၵႂႃႇ ၵေႃႈၸႂ်ႉၶၢဝ်းယၢမ်းသၢမ်ၸဵတ်းၵၼ်ႉၵူၺ်း။ တႃႇတေလႆႈၸုတုမ်လွင်ႈတၢင်းသိူဝ်းၼၼ်ႉ လႆႈၸႂ်ႉၶၢဝ်းယၢမ်းႁိုင်။ ၵူၺ်းၵႃႈဝႃႈ ပေႃးမီးလွင်ႈတၢင်းတုၵ်ႉၶမႃးသေ ဢမ်ႇပူင်ဝၢင်းလႆႈ ၵေႃႈၸႂ်ႉၶၢဝ်းယၢမ်းသၢမ်ၸဵတ်းၵၼ်ႉၵူၺ်း။ တႃႇတေလႆႈၸႂ်ႉလွင်ႈယိူၼ်ႉၵၼ်ႈၼၼ်ႉ လႆႈၸႂ်ႉၶၢဝ်းယၢမ်းတၢင်းႁိုင်။ ၵူၺ်းၵႃႈဝႃႈ ပေႃးတေႃးသႃႉဢွၵ်ႇမႃးၵေႃႈ ၸႂ်ႉၶၢဝ်းယၢမ်းသၢမ်ၸဵတ်းၵၼ်ႉၵူၺ်း။ ပီႈပီႈၼွင်ႉၼွင်ႉ လႄႈ တႆးၵေႃႉတႆးသႄႈတင်းလၢႆ ၼႂ်းၵႂၢမ်းမိူဝ်ႈၵွၼ်ႇမီးဝႆႉဝႃႈ ၵူၼ်းဢၼ်လၵ်းလႅမ်မႃးတေႃႇၸူဝ်ႈဢသၢၵ်ႈၼၼ်ႉ ၵူၺ်းၵႃႈမႃးႁဵတ်းလွင်ႈတၢင်းဢၼ်ဢမ်ႇလီ လွင်ႈလဵဝ်ၵူၺ်းၵေႃႈ ႁဵတ်းႁႂ်ႈၵူႈလွင်ႈၵူႈပိူင်ၼၼ်ႉ လူႉလႅဝ်ပင်းၵႂႃႇမူတ်းလႆႈ။ တေဢဝ်ၼႆႉၵႂႃႇ ဢမ်ႇဝႃႈႁဝ်းတေမီးတေႃးသႃႉ မီးလွင်ႈတၢင်းၸႂ်လမ် ၼႃႇၵႃႈႁိုဝ် ပေႃးပဵၼ်မႃးၵေႃႈယဝ်ႉ ႁႂ်ႈႁဝ်းသတိသေ တွင်းလွင်ႈတၢင်းသၢမ်လွင်ႈ ဢၼ်လႆႈဝႃႈမႃးမိူဝ်ႈၵႆႈၼႆႉ လႄႈ ၶတ်းၸႂ်ၵၼ်ႈလူမ်းထူၺ်ႈၸႂ် ႁႂ်ႈၶၢဝ်းယၢမ်းသၢမ်ၸဵတ်းၵၼ်ႉၼၼ်ႉ ပူၼ်ႉၵႂႃႇႁႂ်ႈလႆႈ။ ၼႂ်းၶၢဝ်းတၢင်းသၢမ်ၸဵတ်းၵၼ်ႉ ဢၼ်ႁဝ်းလႆႈယိူၼ်ႉၵၼ်ႈဝႆႉၼၼ်ႉ ပေႃးဝႃႈႁဝ်းယိူၼ်ႉၵၼ်ႈပူၼ်ႉမၼ်းၵႂႃႇလႆႈယဝ်ႉၸိုင် မၼ်းတေလႅၵ်ႈလၢႆႈၵျူဝ်ႇၸတႃႇႁဝ်း တၢင်းၸၢတ်ႈပၢၼ်ၼႆႉလႆႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်ပဵၼ်ပိူင်လူင်သေပိူၼ်ႈ။ ယွၼ်ႉပိူဝ်ႈသင်လႄႈ ႁဝ်းၸင်ႇလႆႈ ၼင်ႈသမႃႇထိ။ ယွၼ်ႉပိူဝ်ႈဝႃႈ ႁဝ်းတေလႆႈၽိုၵ်းသမႃႇထိ တႃႇတေလႆႈမီးႁႅင်းထၢတ်ႈ ၵုမ်းထိင်းၸႂ်ႁဝ်း ၶတ်းၸႂ်သေ ၽိုၵ်းယၢင်ႉၵႂႃႇ ၵူႈဝၼ်းၵူႈဝၼ်း။ ၶၢၼ်ႉၼႃႇၵႃႈႁိုဝ်ၵေႃႈ တိုၼ်းတေလႆႈၽိုၵ်း။ ယွၼ်ႉပိူဝ်ႈဝႃႈ ၽူႈဢၼ်လႆႈၽွၼ်းလီၼၼ်ႉ ပဵၼ်တူဝ်ႁဝ်း ဢမ်ႇၸႂ်ႈတူဝ်ပိူၼ်ႈ။ ၽႂ်ႁဵတ်း ၵေႃႉၼၼ်ႉၵေႃႈတေလႆႈ ဢမ်ႇၸၢင်ႈႁဵတ်းတႅၼ်းၵၼ်လႆႈ။ တႃႇတေၽိုၵ်းယၢင်ႉ ႁႂ်ႈမီးႁႅင်းထၢတ်ႈ ၵုမ်းထိင်းၸႂ်ၸဝ်ႈၵဝ်ႇ ႁႂ်ႈပူၼ်ႉၵႂႃႇ ၼႂ်းၶၢဝ်းတၢင်းၵပ်ႉၵိၼ်း ဢၼ် 3 ၸႅၵ်ႉၵၢၼ်ႉၼၼ်ႉလႆႈၼၼ်ႉ ပဵၼ်ပိူင်လူင်ၼႃႇတႄႉ။ လႄႈ လိုၼ်းသုတ်းၼႆႉ ၶႂ်ႈယွၼ်းၽၢၵ်ႇဝႆႉဝႃႈ ယႃႇပေလိုမ်း ယႃႇႁႂ်ႈ ၶၢဝ်းတၢင်း 3 ၸႅၵ်ႉၵၢၼ်ႉၼႆႉ မႃးဢဝ်လွင်ႈတေႃးသႃႉ မေႃးႁႃႉ မႃးယႃႉၸၢတ်ႈပၢၼ် ႁႂ်ႈသုတ်းသဵင်ႈလူင်းၵႂႃႇငၢႆႈငၢႆႈ။ ယွၼ်းၽၢၵ်ႇဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။